မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၾၢႆႇတပ်ႉသိုၵ်းမၢၼ်ႈ ႁဵတ်းပၢင်သွပ်ႉၸႅင်ႈၶၢဝ်ႇသေ ယွမ်းႁပ်ႉလွင်ႈလႆႈပူၼ်ႉပႅၼ်ၶႃႈႁႅမ်မႅၼ်ႈပီႈၼွင်ႉၵူၼ်းမိူင်းယေႃ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ပၢင်သွပ်ႉၸႅင်ႈၶၢဝ်ႇၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 20 လိူၼ်ၸူႇလၢႆႇ တီႈဝဵင်းလူင်တႃႈၵုင်ႈ။ ၼႂ်းၽိုၼ်ၶၢဝ်ႇၸႄႈမုင်ႈၶွင်လူင်ပွင်ၸိုင်ႈမၢၼ်ႈ မိူဝ်ႈဝၼ်းထီႉ 21 ၼၼ်ႉ တႅမ်ႈဝႆႉဝႃႈ ပၢင်သွပ်ႉၸႅင်ႈၶၢဝ်ႇၼၼ်ႉ ၽူႈၵွၼ်းၾၢႆႇႁူမ်ႇလူမ်ႈသိုၵ်း ၸွမ်သိုၵ်းမျႃႉထုၼ်းဢူး လၢတ်ႈဝႃႈ ထႅဝ်သိုၵ်းမၢၼ်ႈတပ်ႉမတေႃႇ ဢဝ်တၢႆၵူၼ်းမိူင်းယေႃႁႃႈၵေႃႉ ယွၼ်ႉၵူၼ်းသိုၵ်းၶဝ်ၵူတ်ႇထတ်းထဵတ်ႈထၢမ် ပူၼ်ႉပႅၼ်လၢႆးပိူင်သိုၵ်းလႄႈ ထိုင်တီႈၵူၼ်းဝၢၼ်ႈပေႃးလႆႈတၢႆ။ ယွၼ်ႉၼၼ် တေၶိုၼ်းမႄးၵူတ်ႇထတ်းဢဝ်တၢင်းၽိတ်းၵႂႃႇ ၸွမ်းၼင်ႇလၢႆးပိူင်သိုၵ်းမီးဝႆႉၼၼ်ႉ ဝႃႈၼႆ။ ၶဝ်ၵေႃႈၽိတ်းတႄႉတႄႉ ၶဝ်ၵေႃႈၵုမ်ႇလီလႆႈဝူၼ်ႉၶၢၼ်ႉၼၼ်ႉၼၼ်ႉၼႃႇၼေႃႈ။ ၵေႃႈလႆႈဝူၼ်ႉၶၢၼ်ႉယဝ်ႉလႄႈယဝ်ႉၵေႃႈ ၶဝ်လႆႈၸွမ်းၼင်ႇတႄႉ ဢဝ်ဝေႇၼီႇၼႆႉ ၶဝ်ၵေႃႈလႆႈဢဝ်ယေးၵူၼ်းၶဝ်ၼႆႉ ၶိုၼ်းၼႆႉၵေႃႈလီၼေႃႈ။ ၵူၺ်းၵႃႈ တွၼ်ႈၼိုင်ႈတႄႉၵေႃႈ တေႃႈလဵဝ် ပေႃႈမႄႈဢၼ်ၽၢႆႇဢၼ်တၢႆၼႆႉၵေႃႈ မီးတၢင်းယၢပ်ႇၽိုတ်ႇၵႂႃႇ။ ဢၼ်ၼႆႉပဵၼ်လုၵ်ႈၸၢႆးႁဝ်း ႁဵတ်းလဵင်ႉႁႃလဵင်ႉၼႃႈ ႁိူၼ်းၽိုၼ်ၵိၼ်ႁဝ်းၼၼ်ႉၼႃႇ ၶဝ်တၢႆၵႂႃႇၼႆႉ မီးလွင်ႈလူႉသုမ်းတႄႉတႄႉၼႆၼၼ်ႉၼႃႇ။ ပဵၼ်ၸိူင်ႉၼႆ ႁၢမ်းလူဝ်ႇလႆႈပႂ်ႉတူၺ်းထႅင်ႈဝႃႈ ၸွင်ႇၶဝ်တေမီးလွင်ႈတၢင်း တေယွၵ်ႇၶိုၼ်းလႆႈ ၼင်ႇၵၢင်ၸႂ်ပေႃႈမႄႈၼေႃႈ ဢၼ်ၵူၼ်းထုၵ်ႇတၢႆၼႆႉ ႁႂ်ႈပေႃးလႆႈႁၢၼ်ႉၸႂ်ႁၢၼ်ႉၶေႃးၼႆၼၼ်ႉၼႃႇၼႃႇ။ ယွမ်းႁပ်ႉဝႃႈ ၶဝ်ႁဵတ်းၽိတ်းယဝ်ႉၼႆ ၶဝ်တေဢဝ်ယေးၵူၼ်းၶဝ်ၼႆႉၼႆ ပိုၼ်းၼႆႉ ၸွမ်းယၢမ်ႈႁၼ်မီးမႃးၵႂႃႇ။ တႄႉဝႃႈ ပွၵ်ႈၼႆႉတႄႉ မၼ်းၵေႃႈ ၶဝ်လႆႈႁဵတ်းၼႆၵႂႃႇတႄႉတႄႉၼႆၵေႃႈ မၼ်းၵေႃႈၵဵဝ်ႇၵပ်းလႆႈလွင်ႈဢၼ် ပီႈၼွင်ႉမိူင်းယေႃၶဝ် ၽွမ်ႉႁူမ်ႈၵၼ်ႁႂ်ႈလႆႈ ႁၼ်ၶတ်းလွင်ႈၼႆႉတႄႉတႄႉၼၼ်ႉၼႃႇ။ ဝၼ်းထီႉ 24 လိူၼ်ၸုၼ်ႇပူၼ်ႉမႃးၼႆႉ သိုၵ်းမၢၼ်ႈလုၵ်ႉတၢင်းလႃႈသဵဝ်ႈၵႂႃႇမိူင်းယေႃ ထႅဝ်သိုၵ်းမၢၼ်ႈႁႄႉၵူၼ်းၶီႇလူတ်ႉၶိူင်ႈ ဢမ်ႇၵိုတ်းလႄႈယိုဝ်းသႂ်ႇ တၢႆထင်တီႈသွင်ၵေႃႉ ယိင်းၵေႃႉၼိုင်ႈ ၸၢႆးၵေႃႉၼိုင်ႈ။ လိူဝ်ၼၼ်ႉ သိုၵ်းမၢၼ်ႈတီႉၺွပ်းၵူၼ်းႁဵတ်းသူၼ်ၶဝ်ႈၵၢပ်ႇ 30 ပၢႆ ပွႆႇပၼ်ၶိုၼ်း 20 ပၢႆ ႁွင်ႉၵႂႃႇပႃးၸွမ်းၶဝ်ႁႃႈၵေႃႉ။ ပေႃႈမႄႈၵူၼ်းမိူင်းၵႂႃႇတုၵ်းယွၼ်းၵေႃႈ လၢတ်ႈဝႃႈပွႆႇပၼ်ယဝ်ႉၼႆသေတႃႉ ဢမ်ႇႁၼ်ၶဝ်ႁႃႈၵေႃႉလႄႈ ဝၼ်းထီႉ 29 ၵူၼ်းဝၢၼ်ႈပႃးၵၼ်ၵႂႃႇသွၵ်ႈႁႃ ၸင်ႇလႆႈႁၼ်တူဝ်တၢႆၶဝ် တီႈႁိမ်းသူၼ်ၶဝ်ႈၵၢပ်ႇ တၢင်းၶဝ်ႈမိူင်းယေႃ။ မႂ်ႇသုင်ၶႃႈ။